တႃႇၼ သီႇလ ၽႃႇဝၼႃႇ။ တႃႇၼ ပဵၼ်လွင်ႈလူႇလွင်ႈတၢၼ်း၊ သီႇလ လွင်ႈသွၵ်ႈလႄႇၵမ်သိၼ်၊ ၽႃႇဝၼႃႇ လွင်ႈႁဵတ်းၵမ်ႇမထၢၼ်း တီႈၶႃႈၼႆႉ ႁူႉႁၵ်ႉၽႂ်ႁၵ်ႉမၼ်းၼၼ်ႉလႄႈ ႁူႉႁၵ်ႉၽႂ်ႁၵ်ႉမၼ်းၼႆႉ ၸဝ်ႈၵႃႈ တႃႇၼၼႆႉၵေႃႈ ဢွၼ်ၵၼ်လူႇလူႇတၢၼ်းတၢၼ်းၵေႃႈ ၵမ်သိၼ်ၵေႃႈ ဢွၼ်ၵၼ်ၵမ်လူႇ ႁဵတ်းၽႃႇဝၼႃႇၼႆႉ ႁဝ်းဢွၼ်ၵၼ်မိူဝ်းသွၵ်ႈလႄႇၵမ်သိၼ် တီႈၵျွင်းၼႆႉ ႁဵတ်းႁၵ်ႉၽႂ်ႁၵ်ႉမၼ်း ဢွၼ်ၵၼ်ၼပ်ႉမၢၵ်ႇၼႃႇ။ ႁဝ်းမုၼ်ၸဝ်ႈၵေႃႈ ၼပ်ႉဝႆႉၸႃႉ မၢၵ်ႇၼပ်ႉၼႆႉ သုတ်းၵႂႃႇလၢႆၶိူဝ်း ဢဝ်ၵႂႃႇႁူႉ သၢႆမၢၵ်ႇၼပ်ႉဝႃႈ ၶၢတ်ႇၵႂႃႇၶိူဝ်းပွင်းမၼ်းၵေႃႈ ႁိုဝ် ဢဝ်ၵႂႃႇႁူႉ မၢင်ပွၵ်ႈ တိုၵ်ႉၼပ်ႉဢဝ်ၶႂႃႉသေ တူၵ်းၵႂႃႇ။ မၼ်းမီးဢၵျူဝ်းၼႆႉၼႆႉ ၸိုဝ်ႈမီးဢၵျူဝ်းယႂ်ႇၼမ်တႄႉတႄႉ ၵႃႈၵဝ်ႇၽဝ်ႇလင်ပူၼ်ႉမႃး ၵွပ်ႈပိူဝ်ႈဢၼ်ၼၼ်ႉ သိုပ်ႇမႃး သိုပ်ႇမႃး သိုပ်ႇမႃးဝႃႈ မီးၵျၢင်ႉတၢင်းၵၢမ်ႇၼႆႉလႄႈ ဢၼ်မၢၼ်ႇမၢၼ်ႇမႅၼ်ႈမႅၼ်ႈ လီလီ ၸိူင်ႉၼင်ႇတြႃးႁေႃးဝႆႉၼၼ်ႉၼႃႇ ႁဝ်းဢမ်ႇလႆႈႁဵတ်းၼႆႉ မိူဝ်ႈဢွၼ်ႁဵတ်းၼၼ်ႉ တိုၵ်ႉၵတိၼ်ႇၼၼ်ႉၼႃႇ ဢဝ်ဢၼိၸ်ႉၸႃႉႁေ သၢမ်ပၢတ်ႇႁေ တုၵ်ႉၶႃႉႁေ ႁႃႈပၢတ်ႇ ဢၼတ်ႉတႃႉ ၸဵတ်းပၢတ်ႇႁေ ယဝ်ႉႁေ သုစိတ်ႉမၢၵ်ႇၼမ်ႉ သိူင်ႇသူးတွင်းႁေ ၵႂၢမ်းၶုၺ်ဢူဝ်မၢၵ်ႇ ဝႃႈၸိူင်ႉၼႆၸိူင်ႉၼႆ ပုတ်ႉထေႃး မီးၼႃႇထေႃး ထမ်ႇမေႃး မီးၼႃႇထေႃး သင်ႇၶေႃး မီးၼႃႇထေႃး ၼႆသေလႄႈ ၶုၺ်ဢူဝ်မၢၵ်ႇၼႆႉၵေႃႈမီး ပုတ်ႉထေႃး မေႇတရၼံ ဢိၺမ် ၼတ္ထိ ထမ်ႇမေႃး မေႇတရၼံ ဢၺမ် ၼတ္ထိ သင်ႇၶေႃး မေႇတရၼံ ဢၺမ် ၼတ္ထိ ၶုၺ်ဢူဝ်မၢၵ်ႇၸိူင်ႉၼႆသေလႄႈ ဢဝ်ယဝ်ႉၵႂႃႇႁေ ၸိူင်ႉၼၼ်ႁေ ယဝ်ႉၵႂႃႇသေ ယူႇယူႇ သူႁႂ်ႈလုၵ်ႉၽႃႇဝၼႃႇထႅင်ႈ ႁဵတ်းၽႃႇဝၼႃႇ ဝႃႈၼႆ။ ႁဝ်းၵေႃႈၸူမ်းသိူဝ်းမႃး ၵျေးၸူးယႂ်ႇ လူင်ႁဵတ်းလူင်ႁဵတ်းလမ်တႄႉတႄႉယဝ်ႉ။ ဢၼ်ၼၼ်ႉၵေႃႈ သင်ၸိူဝ်ႉၼၼ်ႉ သိုပ်ႇမႃး သိုပ်ႇမႃး ပေႃးၼႆၸိုင် ၽႃႇသႃႇလူင်ၽြႃးပဵၼ်ၸဝ်ႈႁဝ်းၼႆႉ ႁႂ်ႈမၼ်းထိုင်မႃး ဢၶဵတ်ႇဢၼ်ပွင်ႇလႅင်း ယၢမ်းတေႃႈလဵဝ်ၼႆႉ မၼ်းထိုင်မႃးလႆႈ ၼေႃႈ။ တႃႇၼ သီႇလ ၽႃႇဝၼႃႇ ယဝ်ႉ။ ၵူၺ်းၼႃႇ ထိုင်မႃးၶိတ်ႉၶႃႇၵႃႇလ သမ်ႇယႃႉ တေႃႈလဵဝ်ၼႆႉယဝ်ႉ ၵမ်ႇမထၢၼ်းၼႆႉၵေႃႈ ၼီႈၼႃႇဢမဵဝ်းမဵဝ်းၼၼ်ႉ ၼီႈၼႃႇဢမဵဝ်းမဵဝ်းၼႆႉ ပေႃႇပွၵ်ႈပဵၼ်မႃး ၶုတ်းပေႃႇပွၵ်ႈပဵၼ်မႃး ၼီႈၵဝ်ၼီႈမႂ်း ၼီႈပိူၼ်ႈၼီႈႁဝ်း ၼီႈသူ ၵမ်ႈၽွင်ႈသမ်ႉဢဝ်ထဵင်ၵၼ်ၼႃႇ။ ဢၼ်ႁဝ်းၼႆႉၸႂ်ႈ ဢၼ်သူၼၼ်ႉၸႂ်ႈ ဢၼ်သူၼၼ်ႉၸႂ်ႈ ဢၼ်ႁဝ်းၼႆႉၸႂ်ႈ ၼႆၵေႃႈမီး။ ၵမ်ႈၽွင်ႈသမ်ႉဝႃႈ မၼ်းလူဝ်ႇၵျၢင်ႉၵမ် ပေႃးႁူႉဢဝ် လူဝ်ႇႁူႉဢဝ်ၵွႆး ပေႃးႁူႉဢဝ်ၵေႃႈ ယဝ်ႉယဝ်ႉယဝ်ႉ မၼ်းလူဝ်ႇၵျၢင်ႉၵမ် မၼ်းလႆႈတၢင်းယၢပ်ႇသင် မၼ်းလူဝ်ႇလႆႈတၢင်းယၢပ်ႇ မၼ်းတူၺ်းလူး ၼၢင်းဝိသႃႇၶႃႇၶဝ် သထေးၼႃႇထပိၼ်ႇၶဝ် ၵျၢင်ႉမိူဝ်ႈလႂ် ၶဝ်ပေႃးလႆႈၵႂႃႇယဝ်ႉယဝ်ႉ မၼ်းလူဝ်ႇႁူႉဢဝ်ၵွႆး ၵိူင်းဢၼ်ပဵၼ်ၸိူင်ႉၼင်ႇၼႆမႃးၼႆၵေႃႈမီး။ ၵူၺ်းၵႃႈ ႁဝ်းၼႆႉ ႁဝ်းဢမ်ႇၸႂ်ႈလႄႈ ၼႄၽႂ် ၼႄၽႂ်ၵေႃႈ ၽႂ်ႁၼ်ၸိူင်ႉၵေႃႈႁၼ်ၼႃႇ ၽႂ်ဢဝ်ၸိူင်ႉၵေႃႈဢဝ်လႃႈ ၽႂ်မၼ်းလႆႈၽႂ်မၼ်းၼႃႇ ၽႂ်မၼ်းႁူႉၽႂ်မၼ်း ပေႃးႁူႉလႆႈ ၽႂ်ႁူႉတႄႉ ၽႂ်ႁူႉတႄႉၼႃႇ ပိင်ႇၺႃႇတိ ဝိၺ်ႇၺႃႇတိ ပိင်ႇၺႃႇတိ သိင်ႇၺႃႇတိ ဢဝ်ၸႂ်တွင်းႁေလႆႈႁူႉၼၼ်ႉ လမ်လႅင်း ၸၢင်ႈမီးၵႂႃႇ။ ဝိၺ်ႇၺႃႇတိ ဢဝ်ၸႂ်ႁူႉ ၸႂ်ၸွႆႈႁူႉဢဝ်ၼၼ်ႉ ဝိၺ်ႇၺႃႇတိ။ ပိင်ႇၺႃႇတိ ဢၼ်ဝႃႈ ပႆႇၸႂ်ႈဝႃႈၼၼ်ႉ ပေႃးပိင်ႇၺႃႇတိၼႆလႄႈ တေလႆႈႁူႉၸိူင်ႉၼင်ႇ ၽြႃးပဵၼ်ၸဝ်ႈ ၸႂ်ႉတူၺ်းသၽႃႇဝတြႃးၼၼ်ႉ ၼၼ်ႉၵွၼ်ႇ။ ဢၼ်ပိင်ႇၺႃႇတိၼၼ်ႉၵွၼ်ႇ ၸင်ႇလႆႈၸႂ်ႉဝိပသ်သၼႃႇယဝ်ႉ ၸင်ႇလႆႈၸႂ်ႉၽႃႇဝၼႃႇယဝ်ႉ ၼႆ ၽြႃးပဵၼ်ၸဝ်ႈႁေႃးတေႃႇမူႇဝႆႉ။ ၸႂ်တႄႉ ၼင်ႇတၢင်းႁၼ်ႁဝ်းမုၼ်ၸဝ်ႈ ၸင်ႇၶႂ်ႈႁႂ်ႈႁဵတ်း ၸိူင်ႉတၵႃႇတၵႃႇမႃး ႁဝ်းဢၼ်ၵျၢင်ႉမႃး သတိပထၢၼ်ႇၼႆႉ ဢလူဝ်ႇသၼ်ႇတႃႇႁဝ်းမုၼ်ၸဝ်ႈတႄႉ တၢင်းလိူၵ်ႈတူၺ်းၼႃႇ လိူၵ်ႈတူၺ်းၵူႈမဵဝ်းယဝ်ႉ ဝိၺ်ႇၺႃႇတိ ပိင်ႇၺႃႇတိ ၼၼ်ႉၼႃႇ ႁႂ်ႈမၼ်းလႆႈဝႆႉသေၵမ်းၼႆယဝ်ႉလႄႈ ႁႂ်ႈဢဝ်ပိင်ႇၺႃႇတိၼၼ်ႉ ဢဝ်ပိင်ႇၺႃႇႁူႉသႂ်ႇ ႁူႉသႂ်ႇ။ တႃႇပဵၼ်ၸဝ်ႈၵေႃႈ ၸႂ်ႉတူၺ်း ဢၼ်မိူဝ်ႈဢၼ်ၽွင်း ယုၵ်ႉတြႃး ၼၢမ်ႇတြႃး သင်ႇၶႃႇရတြႃး ပဵၼ်လူႉ ပဵၼ်လူႉၼၼ်ႉ ႁႂ်ႈႁူႉၸွမ်းၵၼ်ၼၼ်ႉ ၸင်ႇလႆႈၸႂ်ႉၽႃႇဝၼႃႇၼႆႉ ၸင်ႇဝႃႈ တႃႇၶၢမ်ႇ တႃႇသၢင်ႇ တႃႇလွတ်ႈဝႃႈ။ တႃႇၶၢမ်ႇမၼ်းဝႃႈ ၽႂ်ၵေႃႈဢမ်ႇႁဵတ်းသေၵေႃႉ။ ပႃႇၼႃႇတိပႃႇတႃႇ တိၼ်ႇၼႃႇ ၵႃႇမေႇသု မုသႃႇ သုရႃႇ ၽႂ်ၵေႃႈဢမ်ႇႁဵတ်း ၼၼ်ႉပဵၼ်တႃႇၶၢမ်ႇဢႃႈ။ ဢွၼ်ၵၼ်ပဵၼ်ငိူင်ႉပိူင်ႈ ပႅတ်ႈတၢင်းၽႂ်မၼ်းသေလႄႈ ပဵၼ်မႃးယဝ်ႉ ၽႂ်မၼ်းယဝ်ႉယဝ်ႉ ၼၼ်ႉတႃႇၶၢမ်ႇၼၼ်ႉ။ တႃႇသၢင်ႇၼႆႉၵေႃႈ ပဵၼ်လႂ်လႃႇၼႆ ၸိူင်ႉတၵႃႇတၵႃႇမႃႉၶဝ် ဢွၼ်ၵၢပ်ႈသွမ်းၵၢပ်ႈပၢၼ်း လူႇတၢၼ်းႁေ မိူဝ်ႈၵႆႈၼၼ်ႉ ၸႃႉၵႂႃႇၼၼ်ႉ ၵႃႈၶဝ်ၶဝ်လင်ပူၼ်ႉမႃးၼၼ်ႉလႄႈသင် ယၢမ်းတေႃႈမိူဝ်ႈၼႆႉၼၼ်ႉလႄႈသင် ဢဝ်ၼႆႉၵႂႃႇၼၼ်ႉၼၼ်ႉလႄႈသင် ၵူႈပႆႇလူႉပႆႇႁၢႆပႆႇတၢႆ ဢၼ်ႁဝ်းလူႇတၢၼ်းၼၼ်ႉ ႁဝ်းၸၵ်းၶၢၼ်းႁဝ်းလီ သိုပ်ႇၵႂႃႇ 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 တီႈၸိူင်ႉၼၼ် ဢၼ်လူႇတၢၼ်းတႃႇၼၼ်ႉ ၼမ်ၼမ်ၵေႇၵေႇ တင်းမူတ်းတင်းသဵင်ႈ ၼၼ်ႉပဵၼ်တႃႇၸၢမ်ႇဢႃႈ။ တႃႇၶၢမ်ႇယဝ်ႉတႃႇၸၢမ်ႇ ပေႃးၸၢမ်ႇယွင်ႈယၢဝ်းဢႃႈၼႆ ယၢဝ်းဢႃႈ ပေႃးၸၢမ်ႇမႃးၼႆ တေယၢဝ်းလိၵ်ႈတိၵ်း။ ဢမ်ႇလီၸၢမ်ႇၼႆ လီၸၢမ်ႇဝႃႈ ၸူဝ်ႈပႆႇလႆႈၼိပ်ႉပၢၼ်ႇလႆႈ ယူႇၼႂ်းၼၼ်ႉသေလႄႈ ဢဝ်ဢႃႈ။ တေလႆႈမိူၼ်ၸိူင်ႉၶီႇႁိူဝ်းၶၢမ်ႈၼမ်ႉ ပေႃးဢမ်ႇမီးႁိူဝ်းၵေႃႈ လႆႈဝႃႈ သမ်ႉပူၼ်ႉၼမ်ႉၵေႃႈ ပေႃးဢမ်ႇမီးသတိၵိၼ်တၢင်းႁဝ်းၼႃႇ ႁဝ်းဢၢတ်ႇၸႃႇၸၢမ်ႇၼၼ်ႉၼႆၵေႃႈ သမ်ႉတေဢမ်ႇပူၼ်ႉလႆႈၵဝ်ႇ ၼႂ်းဝႆးဢေႃးၶႃႉလူင်ၼၼ်ႉ။ တေလႆႈၶီႇႁိူဝ်းႁေလႄႈ ၵႂႃႇၼၼ်ႉယဝ်ႉ မိူၼ်ၸိူင်ႉၼင်ႇႁိူဝ်းၼၼ်ႉဝႃႈ တႃႇၸႃႇ တႃႇလွတ်ႈဢၼ်ဝႃႈ မိူၼ်ၸိူင်ႉႁဝ်းပူၼ်ႉၼမ်ႉၼၼ်ႉယဝ်ႉ။ ၽႃႇဝၼႃႇၼႆႉ ပဵၼ်တႃႇလွတ်ႈယဝ်ႉဝႃႈ၊ ၽႃႇဝၼႃႇပဵၼ်တႃႇလွတ်ႈ၊ ဢၼ်ပိၺ်ႇၺႃႇႁူႉၼၼ်ႉ ပဵၼ်တႃႇလွတ်ႈယဝ်ႉ။ ဢၼ်ႁူႉသႂ် ႁူႉသႂ်ၸိူင်ႉၼၼ်ၼၼ်ႉ ၽြႃးပဵၼ်ၸဝ်ႈၵေႃႈ ၸႂ်ႉတွင်းၸႂ်ႉႁူႉဢၼ်ၼၼ်ႉၼႃႇ။ ပေႃးတေဢဝ်ၸႂ်ဝိၺိၺ်ႇႁူႉဢဝ်ၸိူင်ႉၼၼ်ၵူၺ်းလႄႈ လႆႈဝႃႈမၼ်းယဝ်ႉၼႆၸိုင် မိူဝ်ႈၼၢင်းဝိသႃႇၶႃႇၶဝ် သထေးၼႃႇထပိၼ်ႇၶဝ်ၼႃႇ မိူဝ်ႈၽွင်းၼင်ႇၼၼ်ၼၼ်ႉၸိုင် မၼ်းပဵၼ် ဢၶဵတ်ႈ ဢုၵ်ႉၶတိၺု ပုၵ်ႉၵူဝ်ႇ ဝိပိၼ်ႇၸိတိၺု ပုၵ်ႉၵူဝ်ႇ မိူဝ်ႈဢၶဵတ်ႈၼၼ်ႉယဝ်ႉ ၼႂ်းသႃႇသၼႃႇပုတ်ႉထၸဝ်ႈၼႆႉ ၵိုတ်းၸၼ်ႇၼႄးပုၵ်ႉၵူဝ်ႇၵေႃႈယဝ်ႉ ဢုၵ်ႉၶတိၺု ပုၵ်ႉၵူဝ်ႇ ဢၼ်ဝႃႈၼၼ်ႉ လႆႈယိၼ်းၽြႃးပဵၼ်ၸဝ်ႈႁေႃးတေႃႇမူႇ ၶွင်ႇၵမ်ဝႆႉ လႆႈယိၼ်းသဵင်မၼ်း ၵမ်ဝႆႉလႄႈ ဢၼ်လႆႈမၵ်ႉတြႃး ၽူဝ်ႇတြႃးၵေႃႈ မိူၼ်ၸိူင်ႉၼၢင်းဝိသႃႇၶႃႇၶဝ် သထေးၼႃႇထပိၼ်ႇၶဝ် ၸႃႉၵႂႃႇ ၼၢင်းၵႃႇလီႇၶဝ်ၸိူဝ်းၼၼ်ႉ ၵႅပ်ႉဢၼ်ၵမ်ဝႆႉလႆႈဝႃႈၼၼ် ၵေႃႈပိူဝ်ႈ ဢုၵ်ႉၶတိၺု ပုၵ်ႉၵူဝ်ႇ မိူဝ်ႈၶဵတ်ႈၼၼ်ႉ ဝိပိၼ်ႇၸိတိၺု ပုၵ်ႉၵူဝ်ႇယူႇ ထွမ်ႇဢဝ်တီႈၵႅပ်ႈမၼ်းဝႆႉ ဢမ်ႇပွင်ႇ ဢမ်ႇလႆႈတြႃးသင် သေႃးတႃႇပၼ်ႇ သၵတႃႇၵၢမ်ႇ တူၵ်းဢမ်ႇႁွတ်ႈဢမ်ႇထိုင်လႆႈ သေလႄႈ ပေႃးထွမ်ႇဢဝ်တီႈၵႂၢင်ႈမၼ်းမႃး ဢၼႃႇၵႃႇထိပႄႇ သၽေႃးသၽႃႇဝမၼ်းမႃး ၶဝ်ႈၸႂ်ၶဝ်ႈၶေႃးလီငၢမ်းမႃး ၸင်ႇတေလႆႈတြႃးၵႂႃႇ။ ဢၼ်ၸိူဝ်းၼၼ်ႉႁွင်ႉဝႃႈ ဝိပိၼ်ႇၸိတိၺု ပုၵ်ႉၵူဝ်ႇ။ ၸိူဝ်းၼၼ်ႉၸိုင် ဢၶဵတ်ႈတေႃႈလဵဝ်ၼႆႉ မီးယဝ်ႉဝႃႈ ပိၺ်ႇၺႃႇသိ သူတေႃႇၵွင်းၶဝ်ၸဝ်ႈ ၸဝ်ႈသြႃႇတေႃႇလႅတ်ႇတီႈဝႃႈ မၼ်းပေႃးလၢတ်ႈယဝ်ႉဝႃႈ မၼ်းပေႃးလၢတ်ႈယဝ်ႉ ၸဝ်ႈသြႃႇတေႃႇလႅတ်ႇတီႈတႅမ်ႈဝႆႉ မီးယူႇဢိတ်းဢိတ်း မၼ်းပေႃးလၢတ်ႈ ၸဝ်ႈသြႃႇတေႃႇမၢင်ၵူၼ်းၼႆႉ သမ်ႉမႃးပျေႃႇပႃးလႃႈ ၼႆၵေႃႈဝႃႈ မၼ်းပေႃးလၢတ်ႈဝႃႈၼႆ။ တႄႇဝႃႈ တေႃႈလဵဝ်ပဵၼ်သင် ပဵၼ်ၼိယၶဵတ်ႈ ၼိယၶဵတ်ႈၼႆႉ တေလႆႈၵျၢင်ႉဢဝ်ၵွၼ်ႇ ၸင်ႇတေလႆႈ ဢဝ်ပိၺ်ႇၺႃႇႁူႉသႂ်ႇ ၼၼ်ႉၵွၼ်ႇၼႃႇ မၼ်းၸင်ႇတေလႆႈၼႆႉ ၼႆႉပဵၼ်ၼိယၶဵတ်ႈ ၸင်ႇဝႃႈၵမ်းၼႆႉ တေႃႈလဵဝ်ၼႆႉ ဢွၼ်ၼၼ်ႉ ၵျၢင်ႉဢဝ်ၵမ်ဢဝ်ၸိူင်ႉၼႆ။ ပေႃးၼႆ တေႃႈလဵဝ်ၵူၺ်းၼႆႉ မိူဝ်ႈပၢၼ်လၵ်းထၢတ်ႈတေႃႇမုၼ်ၶမ်း ၽြႃးပဵၼ်ၸဝ်ႈႁဝ်း ဢၼ်လႆႈ ဢုၵ်ႉၶတိၺု ပုၵ်ႉၵူဝ်ႇ ဝိပိၼ်ႇၸိတိၺု ပုၵ်ႉၵူဝ်ႇ ထွမ်ႇဢဝ်တီႈၵႅပ်ႈသေလႄႈလႆႈ ထွမ်ႇဢဝ်တီႈၵႂၢင်ႈသေလႄႈလႆႈၼၼ်ႉ မၼ်းၵိၼ်ၼၼ်ႉၵေႃႈ ဢမ်ႇပေႃးၼမ်ၵႃႈႁိုဝ်။ တူၺ်းဢဝ် ၸၵ်ႉၶုပႃႇလမထေႇၶဝ်ၸဝ်ႈလႄႈ ၵျၢင်ႉၵျၢင်ႉတႃပေႃးမွတ်ႇ။ ၸွမ်မႁႃႇတေႇဝၶဝ်ၸဝ်ႈ ၵျၢင်ႉပဵၼ် 30 ပီ 29 ၼႆၵေႃႈဝႃႈ ၸဝ်ႈမႁႃႇၼႃႇၵၶဝ် ၵျၢင်ႉပဵၼ် 60 ပီ ၸႃႉမီးဝႃႈ ရႁၢၼ်း 60 ဢွၼ်ၵႂႃႇ ၵျၢင်ႉၵႂႃႇလွႆ ရႁၢၼ်းၶျွၵ်ႉၵိၵ်ႉၸိူဝ်းၼၼ်ႉ မႃႇတရႃႉ မႃႇတႃႇ လႆႈလုမ်းလႃးၶဝ်ၸိူဝ်းၼၼ်ႉၼႆ သင်ၼႆ ဝတ်ႉထုမၼ်းၼမ်ၸႃႉၸႃႉ ပုၵ်ႉၵူဝ်ႇၶဝ် ၶဝ်ၸိူဝ်းၼၼ်ႉ ၵျၢင်ႉဢဝ်လွၼ်ႉလွၼ်ႉဢႃႈ ၵျၢင်ႉဢဝ်လွၼ်ႉလွၼ်ႉဢႃႈ ရႁၢၼ်း 60 ရႁၢၼ်း 30 ဝႃႈၵျၢင်ႉမႃးႁေ ပုတ်ႉတြႃးၼႃႇ မိူဝ်ႈထိုင်မိူဝ်ႈမၼ်းလႆႈတႄႉ ၵမ်းဢွၼ်ႇၵူၺ်း ၵမ်းဢွၼ်ႇၵူၺ်း ပေႃးတေလႆႈတႄႉ ၵွပ်ႈပိူဝ်ႈပဵၼ်ဢၵျူဝ်းဢၼ်ၵျၢင်ႉၼၼ်ႉၼႃႇ ၵွပ်ႈပိူဝ်ႈဢၵျူဝ်းဢၼ်ၵျၢင်ႉၼၼ်ႉ။